ဢေႃႈၶႃႈ မႂ်ႇသုင်ၶႃႈ။ ၼႆႉၵေႃႈ တေမႃးလၢတ်ႈလူၺ်ႈလွင်ႈၶၢဝ်ႇ မိူဝ်ႈဝၼ်းထီႉ 6 ၼေႃႈ 1 လိူၼ် ပီ 2026 လူင်ႉလၢင်ႉၵႂႃႇ ၼႂ်းလူၵ်ႈသူဝ်ႇသျႄႇမီႇတီႇယႃႇ တီႈဢၼ်ပီႈၼွင်ႉၸၢဝ်းၶိူဝ်းယၢင်းၶဝ် ပိုၼ်ၽၢဝ်ႇၵွၼ်းၶေႃၼႆႉၼေႃႈ။ ယဝ်ႉၵေႃႈ ၽူႈတႅမ်ႈၶၢဝ်ႇတႆးႁဝ်း လၢႆလၢႆၵေႃႉ လၢႆလၢႆၵူၼ်း ယူႇတီႈသုၼ်ႇတူဝ်ၼေႃႈ ၽူႈတၢင်ႇလၢတ်ႈၶၢဝ်ႇတႆးႁဝ်း လၢႆလၢႆၵေႃႉၵေႃႈ ဢွၵ်ႇမႃးလၢတ်ႈဝႃႈ တႆးႁဝ်းၸွင်ႇတေမိူၼ်ၼၼ်ၼႆ။ ႁူဝ်ပၢၵ်ႇတဵမ် ၶႃႈႁတ်းတႃႉ တႆးႁဝ်းမိူၼ်ၼၼ်လႄႈ ႁူဝ်ပၢၵ်ႇတဵမ်။ ယွၼ်ႉသင်လႄႈ ၶႃႈႁတ်းလၢတ်ႈၼႆ ၼိုင်ႈ မိူဝ်ႈၽွင်းယၢမ်း ၵူၼ်းမိူင်း ဢွၵ်ႇမႃးၼႄၵၢင်ၸႂ် သိုၵ်းၶဝ်ဢွၵ်ႇမႃးၼႄၵၢင်ၸႂ်ၼၼ်ႉၼႃႇ တီႈတၢင်းမျႃႉဝတီႇၼႆႉ မီးသိုၵ်းမၢၼ်ႈ ဢၢင်ႈယိုဝ်းၵူၼ်းမိူင်း ၵူၼ်းသိုၵ်းယၢင်းၶဝ် ဢဝ်ၵွင်ႈငႃႇၶိုၼ်းၵူၼ်းမၢၼ်ႈၶဝ်။ ပေႃးမႂ်းယိုဝ်းၵူၼ်းမိူင်း ၵဝ်ၵေႃႈတေယိုဝ်းၶိုၼ်းသိုၵ်းသူၼႃႇ။ သိုၵ်းမၢၼ်ႈၶဝ် တမ်းၸၢင်ႈႁတ်းတၵ်ႉသဵင် မိူဝ်ႈၽွင်းယၢမ်းၼင်ႇၼၼ်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ တၢင်းပိူၼ်ႈတၢင်းႁဝ်း မၼ်းၵႂႃႇၵၼ်။ ၵမ်းၼႆႉ မိူဝ်ႈတႆးႁဝ်းၶႃႈ မိူဝ်ႈပဵၼ်ပၢင်တိုၵ်းပွတ်းႁွင်ႇ ၽၢႆႇၸဝ်ႈပၢင်ၾႃႉ ၽၢႆႇၸဝ်ႈယွတ်ႈသိုၵ်း ဢွၵ်ႇမႃးဢႃႈတိၼ်ဢႃႈမိုဝ်း ႁပ်ႉဝႃႈ ယႃႇပေပႄႉၵိၼ်ၵူၼ်းမိူင်းႁဝ်း၊ ပေႃးသူပႄႉၵိၼ်ၵူၼ်းမိူင်းႁဝ်း ႁဝ်းတေတေႃႇသူႈသူၼႆ ၸွင်ႇမီး ဢမ်ႇမီး။ ၵွပ်ႈပိူဝ်ႈၼၼ်လႄႈ သိုၵ်းတႆးႁဝ်းလႄႈတင်း သိုၵ်းယၢင်းၶဝ် မၼ်းၵႂႃႇၵၼ်ၼေႃႈ။ ၵမ်းၼႆႉ ၽၢႆႇပိူၼ်ႈ ၽၢႆႇႁွင်ႉႁပ်ႉ ၽၢႆႇႁဵၼ်းလိၵ်ႈ မိူၼ်ၸိူင်ႉသိုၵ်းယၢင်းၶဝ်ၼႆႉ ၶဝ်ၵမ်ႈၼမ်တေပဵၼ်ၸၢဝ်းၶိူဝ်းၶရိတ်ႉသတၢၼ်ႇ ယဝ်ႉၵေႃႈ ၸၢဝ်းၶိူဝ်းပုတ်ႉထၼေႃႈ။ ၵမ်ႈၼမ်ဢၼ်ပဵၼ်ၸၢဝ်းၶိူဝ်းပုတ်ႉထၼႆႉ ဢၼ်ပဵၼ်ယၢင်းပုတ်ႉထၼႆႉ ၶဝ်ၵေႃႈမႃးသွၼ်ႁဵၼ်းတီႈမိူင်းထႆးႁေ ယဝ်ႉၵေႃႈ ၶဝ်ၵႂႃႇသွၼ်ဢဝ်ပၺ်ႇၺႃႇၼႂ်းၶရိတ်ႉသတၢၼ်ႇၶဝ် ၼႂ်းဝၼ်းဢႃးတိတ်ႉၼႃႇ ပိူၼ်ႈမီးႁွပ်ႇဢုမ်ႈပၼ်ပၺ်ႇၺႃႇၸိူင်ႉၼႆ။ ၵမ်းၼႆႉ ပေႃးပဵၼ်ပၢင်တိုၵ်းမႃးၼႆႉ တၢင်းယၢင်းၶဝ်လႄႈ တၢင်းမိူင်းဝၼ်းတူၵ်းၶဝ်ၼႆႉ ၶဝ်ႁွပ်ႇဢုမ်ႈၵၼ်ႁေ ယဝ်ႉၵေႃႈ လၵ်ႉၶၢႆပၼ် မိူၼ်ၼင်ႇၵွင်ႈယိုဝ်းၶိူင်ႈမိၼ် သၵ်းၵႃႈၸိူဝ်းၼႆႉၼႃႇ တၢင်းယၢင်းၶဝ်။ ယဝ်ႉၵေႃႈ ယၢင်းၶဝ်ၵေႃႈ ဢိင်ၼိူဝ်ၶဝ်ပဵၼ်ၸၢဝ်းၶိူဝ်းၶရိတ်ႉႁေ ၶဝ်ၵေႃႈၶတ်းၸႂ် တႃႇတေလၢတ်ႈၵႂၢမ်း မိူင်းဢမေႇရိၵၢၼ်ႇ တီႈ US လႆႈ တႃႇတေၶဝ်ႈၵပ်းသိုပ်ႇႁႃလႆႈ ပိူၼ်ႈဝၢင်းမၢၵ်ႇ ဝၢင်းလၵ်းထၢၼ်မၼ်းဝႆႉၸိူင်ႉၼႆ။ ပေႃးဝႃႈၼႂ်းတႆးႁဝ်းၶႃႈလူး တႃႇတေၵပ်းသိုပ်ႇၼွၵ်ႈမိူင်းလႆႈၼၼ်ႉ တေလႆႈႁႂ်ႈၸဝ်ႈသင်ႇၶႃႇၸဝ်ႈၶဝ် ထၢၵ်ႈမႃးတင်းမူတ်းႁေ မႃးပဵၼ်တူဝ်တႅၼ်းၼွၵ်ႈမိူင်း တူဝ်တႅၼ်းၸဝ်ႈယွတ်ႈသိုၵ်း ၸဝ်ႈပၢင်ၾႃႉႁႂ်ႈၼၼ်ႉႁႃႉ။ တေလႆႈပဵၼ်ၼၼ်ႁႃႉ။ ၵမ်းၼႆႉ ပေႃးမႃးၶိုၼ်း ႁုပ်ႈၶိုၼ်းပိုၼ်းလီလီႁဝ်းၶႃႈလူး မိူဝ်ႈမိူင်းတႆးပွတ်းႁွင်ႇႁဝ်းၶႃႈ ပဵၼ်ပၢင်တိုၵ်းသိုၵ်းသိူဝ်ယူႇၼၼ်ႉ ဢၼ်တေမႃးႁွပ်ႇဢုမ်ႈႁေ ၵႅတ်ႇၶႄၶိုၼ်းၵူၼ်းမိူင်းႁဝ်းၼႆႉ ၸွင်ႇမီး။ မၢင်ပွၵ်ႈမၢင်လႂ်ၼႆႉ ႁဝ်းၶႃႈတင်းလႆႈငိၼ်း မိူဝ်ႈပွႆးဝၼ်းတႆးတီႈၼိုင်ႈ ၵဝ်ၶႃႈယၢမ်ႈမိူဝ်းၽႅဝ်လႃႈသဵဝ်ႈ ၵဝ်ၶႃႈယၢမ်ႈမိူဝ်းၽႅဝ်တီႈသီႇပေႃႉ ၵျွၵ်ႉမႄး ၵဝ်ၶႃႈယၢမ်ႈမိူဝ်းၽႅဝ်တီႈမိူင်းၶႄႇ တီႈမူႇၸေႊ ၵဝ်ၶႃႈယၢမ်ႈၵႂႃႇလၢတ်ႈၼႄၶဝ် ႁႂ်ႈၸူႉဢဵၼ်ႁႅင်းၵူၼ်းဢဵၼ်ႁႅင်းသိုၵ်း ၵွပ်ႈပိူဝ်ႈၶဝ်ၸူႉဢဵၼ်ႁႅင်းပၢႆးမၢၵ်ႈမီးၵၼ်လႄႈ လႆႈပဵၼ်ပၢင်တိုၵ်းၵႂႃႇ။ ၵဝ်ၶႃႈငိၼ်းသေလၢႆတႄႉတႄႉ ၸွင်ႇၸႂ်ႈ။ ပေႃးၼႆ ၼႂ်းတႆးႁဝ်းၶႃႈ ၼႂ်းၶိူဝ်းသိုၵ်းႁဝ်းၶႃႈ ၼႂ်းၵူၼ်းသိုၵ်းႁဝ်းၶႃႈ ဢၼ်တေႁွပ်ႇဢုမ်ႈပၼ်ၵူၼ်းမိူင်းႁဝ်း ၸွင်ႇမီး။ ၵမ်းၼႆႉ ဢမ်ႇမီးယဝ်ႉသေဢမ်ႇၵႃး ႁမ်ႉတေၶႂ်ႈယိူင်ႈယၢင်းၶဝ်ပႃးၼႆ ၶႃႈႁတ်းတႃႉဝႃႈ ၼႂ်းတႆးႁဝ်း ၼႂ်းတပ်ႉသိုၵ်းႁဝ်း တင်းသွင်ၽၢႆႇ ဢမ်ႇႁဵတ်းလႆႈ ဢမ်ႇပဵၼ်လႆႈ။ တီႈဢမ်ႇႁဵတ်းလႆႈ တီႈဢမ်ႇပဵၼ်လႆႈၼၼ်ႉၼႃႇ ၵွပ်ႈပိူဝ်ႈႁဝ်းၶႃႈ ဢမ်ႇပိုတ်ႇတိုဝ်ႉတၢင်းပၼ်ၵၼ်။ ပေႃးၵေႃႉလႂ်တေႁႃလႅတ်း တေႁႃလႅတ်းတဵၵ်းလူင်းၼေႃႈ ၼဵၵ်းလူင်း။ ပေႃးဝႃႈၼႂ်းၶိူဝ်းသိုၵ်း ၼႂ်းၵူၼ်းသိုၵ်းၼႆၵေႃႈ ပေႃးဢမ်ႇတေႃႇပီႈတေႃႇၼွင်ႉၸဝ်ႈၵဝ်ႇၵေႃႈ ဢမ်ႇပၼ်တိုဝ်ႉတၢင်းၶိုၼ်ႈယႂ်ႇမႂ်ႇသုင်ၼေႃႈ တေႃႇၽူႈယႂ်ႇၵူၼ်းလူင်လၢႆလၢႆၸဝ်ႈ။ ပေႃးလႆႈၶိုၼ်းပွၵ်ႈဝၢႆႇသၢႆၶိုၼ်းမိူဝ်း ႁိူၼ်းၽႂ်ႁိူၼ်းမၼ်း မိူင်းၽႂ်မိူင်းမၼ်း ၸၢၵ်ႈၵႂႃႇၸိူဝ်းၼႆႉ ဢၼ်ၸိူဝ်းၶဝ်လႅတ်းလႅတ်း ၸိူဝ်းဢၼ်လႅတ်းႁႂ်ႈယူႇပႃႈတႂ်ႈ ၸဝ်ႈသိုၵ်းၸဝ်ႈႁၢၼ်ၶဝ် ၸိူဝ်းၼၼ်ႉ ၶဝ်ၸင်ႇတေပၼ်တိုဝ်ႉတၢင်း။ ၵွပ်ႈပိူဝ်ႈၼၼ်လႄႈ တၢင်းယၢင်းလႄႈ တၢင်းတႆး မၼ်းၵႂႃႇၵၼ်။ ၵမ်းၼႆႉ တီႈဢၼ်ယၢင်းၶဝ်ပိုၼ်ၽၢဝ်ႇၵွၼ်းၶေႃလႆႈမႃးၼႆႉၼႆႉ လူဝ်ႇပႂ်ႉတူၺ်း။ သင်ဝႃႈ ယၢင်းၶဝ် ဢမ်ႇၶဝ်ႈႁူမ်ႈၼႂ်းထႆးၶဝ်တဵမ်တဵမ် မိူင်းဝၼ်းတူၵ်းၶဝ်တဵမ်တဵမ် ဢမ်ႇၸီႉၸုတ်ႇဝႃႈ မီးၽူႈယႂ်ႇၵူၼ်းလူင်ယူႇၽၢႆႇလင်ၶဝ် ႁူဝ်ပၢၵ်ႇတဵမ် ဢၼ်ပၼ်ႁႅင်းၶဝ်ၼႆႉ ၵမ်းလိုၼ်းမႃးၵေႃႈ တေမိူၼ်ၸိူင်ႉၼင်ႇ သိုၵ်းလွႆၶဝ် TNLA ၶဝ်ၸိူင်ႉၼၼ်ၵူၺ်း။ ၵွပ်ႈပိူဝ်ႈၼၼ်လႄႈ ဝီႇတီႇဢူဝ်ႇႁူဝ်ၼႆႉ ၶႂ်ႈၽၢၵ်ႇထိုင်ပီႈၼွင်ႉတႆး ယဝ်ႉၵေႃႈ ယုမ်ႇယမ်ဝႃႈ ဝီႇတီႇဢူဝ်ႇႁူဝ်ၼႆႉၵေႃႈ တေၵႂႃႇလႆႈၵႆယူႇၼႆႉ။ ၵွပ်ႈ ၵေႃႈ တေတၢင်ႇလူင်းပၼ်။ ယိၼ်းၸူမ်းၵူႈၵေႃႉၵူႈၵူၼ်းၶႃႈၼေႃႈ တီႈၶွမ်ႇမႅၼ်ႉမႃး တီႈၸီႉၸမ်ႈမႃးၸိူင်ႉၼၼ်ဢိူဝ်ႈလႄႈ ၶႃႈၵေႃႈပဵၼ်တႆးၵေႃႉၼိုင်ႈ ၶႃႈၵေႃႈၶႂ်ႈႁၼ်လွင်ႈၽွမ်ႉႁူမ်ႈလႄႈ ၶႃႈၵေႃႈဢွၵ်ႇမႃးလၢတ်ႈၸိူင်ႉၼႆၶႃႈၼေႃႈ။ မႂ်ႇသုင်ၶႃႈ ၶွမ်ႇမႅၼ်ႉလႆႈတၢင်းတႂ်ႈၼႆႉလႆႈၶႃႈၼေႃႈ။